ၶိုၼ်းတင်းဝၼ်း တင်းၶိုၼ်းတင်းဝၼ်းၼႆႉ ႁဝ်းၸၢင်ႈယဝ်ႉတူဝ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းလေႃးၵလူင်ၸိူဝ်းၼႆႉ မၼ်းဢုပ်ႉပိူင်ႇဝႆႉ မူတ်းမူတ်းသဵင်ႈသဵင်ႈၼႆႉ ဝႃႈတႄႉၼႃႇ။ ပဵၼ်ၵေႃႈ ပဵၼ်ၸိူင်ႉၼၼ်ၼႃႇ။ ၶိုၼ်းဢဝ်ၺၢၼ်ႇၼႆႉ ၶိုၼ်းဝူၼ်ႉတူၺ်းလူး။ ဢေႃႈ ႁဵတ်းယူႇတင်းဝၼ်းတင်းဝၼ်းၼႆႉ ပုၼ်ႈၽႂ်ၼေႃႈ၊ ပုၼ်ႈၽႂ်ၼေႃႈ။ ပေႃးမႃးႁႃတယႃႇၵူႇ ၼပ်ႉတြႃး တူဝ်တြႃးမၼ်းတႄႉတႄႉၼႆႉ ပဵၼ်တၼ်ႁႃၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးမႃးတူၺ်းၼႂ်းပတိၸ်ႉၸသမုပ်ႉပၢတ်ႈလူင်ၼၼ်ႉ ၸင်ႇၼႄဝႆႉဝႃႈ မူႇလ ငဝ်ႈႁၢၵ်ႈမူႇလ ငဝ်ႈႁၢၵ်ႈမူႇလမၼ်း မီးသင်ဝႆႉ။ ဢဝိၸ်ႉၸႃႇ တၼ်ႇႁႃႇ မီးသင်။ ဢဝိၸ်ႉၸႃႇၼၼ်ႉၼႃႇ မၼ်းပဵၼ်မေႃးႁလႄႈၸႂ်ႈ။ ဢဝိၸ်ႉၸႃႇ ၸႂ်ႈမေႃးႁ။ ဢဝိၸ်ႉၸႃႇၼၼ်ႉၼႃႇ မၼ်းႁူႉသင် တႄႉမၼ်းႁူႉ ဢၼ်လီၼၼ်ႉ မၼ်းႁူႉၵူႈမဵဝ်း၊ ဢၼ်လီၼႆႉတႄႉ မၼ်းႁူႉ၊ ဢၼ်လီၼႆႉတႄႉ မၼ်းႁူႉ၊ သဵတ်ႈၸႃႇတြႃးမၼ်းႁူႉ၊ ၶၼ်ႇထႃႇႁႃႈပႃးမၼ်းႁူႉ၊ ရုပ်ႈၼၢမ်ႇတြႃးမၼ်းႁူႉ။ ဢၼ်မၼ်းႁူႉ ႁၼ်ဝႃႈ ပဵၼ်ၵဝ် ပဵၼ်မႂ်း ပဵၼ်ပုၵ်ႉၵူဝ်ႇ သတ်ႉတဝႃႇ ၽူႈယိင်းၵူၼ်းၸၢႆး ၼႂ်းလေႃးၵလူင်ၸိူဝ်းၼႆႉ မၼ်းႁူႉ။ သဵတ်ႈၸႃႇတြႃး ပရမတ်ႉထသဵတ်ႈၸႃႇတြႃး ဢၼ်ၼၼ်ႉ ဢၼ်ၼႆႉ ၼႆႉ မၼ်းႁူႉ၊ ၼၼ်ႉပဵၼ်ဢဝိၸ်ႉၸႃႇ မေႃးႁ။ တၼ်ႇႁႃႇ လေႃးၽၼႆႉ ၼႂ်းၵႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ ပေႃးမႃးဢဝ် ဢၶျုပ်ႉတီႈၵႅပ်ႈၵႅပ်ႈမၼ်း ပေႃးၼႆ မၼ်းမႃးမီးၵႃႈလႂ် ပေႃးၼႆ မႃးမီးတီႈဢဝိၸ်ႉၸႃႇလႄႈ တၼ်ႇႁႃႇၵူၺ်းၼႆ ၸင်ႇဝႃႈ မူႇလ ငဝ်ႈႁၢၵ်ႈမၼ်း သွင်ဢၼ်ၼႆႉ ႁဝ်းလူဝ်ႇႁူႉၸႅင်ႈၸႅင်ႈ။ ဢဝိၸ်ႉၸႃႇ တၼ်ႇႁႃႇ ၸင်ႇဝႃႈ ပေႃးမႃး ဝေႇၽၢၼ်ႇ ပၢႆးၶျႃး သွၵ်ႈႁႃလီလီဝႃႈ တၼ်ႇႁႃႇၼႆႉ ၼႂ်းလေႃးၵလူင်ၸိူဝ်းၼႆႉၼႆႉ မၼ်းဢုပ်ႉၸုပ်ႇ မူတ်းမူတ်းသေယဝ်ႉ။ တၼ်ႇႁႃႇလူင်ၼႆႉ ဢုပ်ႉၸုပ်ႇမူတ်းမူတ်း ပဵၼ်ႁေႃၶမ်းမၼ်းဝႆႉ။ ၸင်ႇဝႃႈ ၵႃႈပဵၼ်သတ်ႉတဝႃႇ လေႃးၵလူင် တင်းမူတ်းတင်းသဵင်ႈၼႆႉ ၸင်ႇလႆႈပဵၼ်ၶႃႈၸႂ်ႉမၼ်းၼႆႉ တိၵ်းတိၵ်း။ မႅင်းလႅင်ဢွၼ်ႇတူဝ်ၼိုင်ႈ လုၵ်ႉမႃးမိူင်းလႅင်းမႃးယဝ်ႉ ပေႃးၼႆလႄႈသင် ပႆယူႇယွပ်းယွပ်း ၵႂႃႇယူႇတူင်ႉယွပ်းယွပ်းၼၼ်ႉၼႃႇ မၼ်းတူင်ႉၵွပ်ႈ ၵွပ်ႈလူၺ်ႈတၼ်ႇႁႃႇဢွၼ်ႇမၼ်းၵူၺ်းၵေႃႈ ၶၼ်ႇထႃႇဢွၼ်ႇမၼ်း လဵၵ်ႉလဵၵ်ႉဢွၼ်ႇလဵၵ်ႉၵေႃႈ မၼ်းမီးယူႇဝႆႉတၼ်ႇႁႃႇ လူဝ်ႇလႆႈၵိၼ်။ ပေႃးမႆႈမႃးၼႆၵေႃႈ မၼ်းလူဝ်ႇပၢႆႈပၢႆႈ၊ ၵတ်းမႃးၵေႃႈ မၼ်းလူဝ်ႇပၢႆႈ၊ ယႃႇသူႇမႃးၵေႃႈ မၼ်းလူဝ်ႇပၢႆႈ။ လွင်ႈဢၼ်မၼ်းလူဝ်ႇသၼ်ႇတႃႉမၼ်းမီးၼၼ်ႉၼႆၵေႃႈ မၼ်းလူဝ်ႇႁႃႁႂ်ႈပေႃးလႆႈ။ ပဵၼ်မႅင်းလႅင်ဢွၼ်ႇ တူဝ်လဵဝ် မႅင်းလႅင်ဢွၼ်ႇ ယဵၼ်းယဵၼ်ၼႆၼႆၵေႃႈ ဢမ်ႇလႆႈၸွမ်းဢလူဝ်ႇတၼ်ႇႁႃႇႁိုဝ် လႆႈၸွမ်းဢလူဝ်ႇတၼ်ႇႁႃႇ။ သမ်ႉပဵၼ်ၸၢင်ႉပၢႆးလူင် တူဝ်ယႂ်ႇတႃႇၼၼ်ႉ မၼ်းတေသၢၼ်ၶတ်းလႆႈႁႃႉ တၼ်ႇႁႃႇၼႆႉ ၼႆႉ ၸၢင်ႈသၢၼ်ၶတ်းလႆႈ သၢၼ်ၶတ်းလႆႈ။ ၶဵၼ်ၵႃႈလႂ်ၼႃ မႆႉၵႃႈလႂ်ၼမ် တၢင်းၵိၼ်တၢင်းယမ်ႉၵႃႈလႂ်လိူဝ် လႆႈႁႃလဵင်ႉပၼ်ၶၼ်ႇထႃႇလူင်မၼ်းၼႃႇ။ ၽႂ်ဝႃႈ ဢၼ်ဢုပ်ႉၶျုပ်ႉၼိူဝ်မၼ်းၼႃႇ ၸၢင်ႉလူင်တၢၼ်ႇၼၼ်ႉၵေႃႈ ပဵၼ်တၼ်ႇႁႃႇဢုပ်ႉၶျုပ်ႉၵူၺ်းၵဝ်ႇ။ မႅင်းလႅင်ဢွၼ်ႇလဵၵ်ႉလဵၵ်ႉၵေႃႈ တၼ်ႇႁႃႇဢုပ်ႉၶျုပ်ႉၵူၺ်းၵဝ်ႇ။ ပေႃးမၼ်းပဵၼ်ၸိူင်ႉၼႆ ပေႃးၼႆ ၸိူဝ်းၼင်ႇသူၵဝ်ႁဝ်းၶႃႈ ၸိူဝ်းၼႆႉ သမ်ႉတေလွတ်ႈၵၢင်တၼ်ႇႁႃႇဢုပ်ႉၶျုပ်ႉလႆႈႁႃႉ၊ လွတ်ႈၵၢင်လႆႈ။ ၸင်ႇဝႃႈ ၼႂ်းပတိၸ်ႉၸသမုပ်ႉပၢတ်ႈ ၼႄဝႆႉဝႃႈ တၼ်ႇႁႃႇဢယဵၼ်းၶၢၼ် ဝႃႈ တၼ်ႇႁႃႇၼႆႉ ပဵၼ်ငဝ်ႈႁၢၵ်ႈ ငဝ်ႈႁၢၵ်ႈသင်ႇသရႃႇၼႆႉ တၼ်ႇႁႃႇ ၼႂ်းၵႃႈတၼ်ႇႁႃႇ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ၼႂ်းလေႃးၵလူင်ၸိူဝ်းၼႆႉ ပိတ်ႉၸုပၢၼ်ႇၸၢတ်ႈၼႆႉၵူၺ်း ၵမ်ႉၸႂ်ၵူၺ်း ဢၼ်မၼ်းၼိပ်ႉၸႃႇႁဝ်း ဢၼ်မၼ်းၸႂ်ႉၵိၼ်ႁဝ်းၼႆႉ ပိတ်ႉၸုပၢၼ်ႇၸၢတ်ႈၼႆႉ ၶၼ်ႇထႃႇဢၼ်ၼႆႉၵူၺ်း ၸႂ်ႈဝႃႈ။ ၵႃႇမတၼ်ႇႁႃႇ ၼႂ်းၼိူဝ်ၵႃႇမၵုင်ႇ ဢႃႇယုင်ႇတြႃးလူင် ဢၼ်ၼႄမႃး ႁူၵ်းထႃႇၼ ႁူၵ်းတီႈၼၼ်ႉၵေႃႈ မၼ်းဢုပ်ႉၶျုပ်ႉသေယဝ်ႉ။ ၽဝတၼ်ႇႁႃႇ ၽဝဢၼ်တေၵႂႃႇလႆႈၸိူင်ႉပၼ်ႇၼႃႇၼၼ်ႉၼႆၵေႃႈ မၼ်းတိၵ်းသူၼ်းႁႂ်ႈႁႃ ႁႂ်ႈႁဵတ်း ႁႂ်ႈလႆႈ ႁႂ်ႈၵႂႃႇ ႁႂ်ႈထိုင်ၼၼ်ႉၼႆၵေႃႈ ၸႂ်ႈတၼ်ႇႁႃႇႁိုဝ်။ ဢုပမႃႇ မၼ်းယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းပဵၼ်သထေး ယွၼ်းပဵၼ်ၸဝ်ႈၶုၼ် ပဵၼ်ၶုၼ်ပဵၼ်ၶမ်း ယွၼ်းႁၢင်ႈလီ ယွၼ်းႁၢင်ႈၸႃႉၵႂႃႇ ၸိူဝ်းၼၼ်ႉၼၼ်ႉ ၽႂ်ၸႂ်ႈ ပေႃးၼႆၵေႃႈ ယွၼ်းဝႆႉဢၼႃႇၵတ်ႈ ၽဝၼၼ်ႉၼႆၵေႃႈ သမ်ႉပဵၼ်ဢလူဝ်ႇၽႂ် ပေႃးၼႆ သမ်ႉပဵၼ်ဢလူဝ်ႇတၼ်ႇႁႃႇၵူၺ်းၵႃႈ။ ပဵၼ်ဢလူဝ်ႇတၼ်ႇႁႃႇၵူၺ်းၵႃႈ ပေႃးၼႆ ပေႃးမႃးၸႂ်ႉႁဝ်းယွၼ်းၼႃႇ ပေႃးၼႆ မိူဝ်ႈဢၼ်ႁဝ်းႁၼ်သဵတ်ႈၸႃႇတြႃး ဢမ်ႇႁူႉသဵတ်ႈၸႃႇတြႃးၼၼ်ႉ ပေႃးၼႆ လႆႈယွၼ်းၼႃႇ လႆႈယွၼ်း ယွၼ်းၽဝၽီ ယွၼ်းၽဝၵူၼ်း ယွၼ်းၽဝဢၼ်ၼၼ်ႉ ယွၼ်းၽဝဢၼ်ၼႆႉ တွင်းတႃႉ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ပေႃးၼႆ ၸႂ်ႈတၼ်ႇႁႃႇ ၼၼ်ႉပဵၼ် ၼမ်ႉတိၼ်လၢႆးမိုဝ်းတၼ်ႇႁႃႇ ပဵၼ်ႁႅင်းတၼ်ႇႁႃႇ ဢမိၵ်ႉဢႃႇၼႃႇတၼ်ႇႁႃႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၶႂ်ႈႁွတ်ႈ ၶႂ်ႈၽႅဝ် ၸိူဝ်းၼႆႉ ၸၢင်ႈဝႃႈ တၼ်ႇႁႃႇ ၸင်ႇဝႃႈ ၼႂ်းလေႃးၵလူင်ၼႆႉ ပဵၼ်ၶႃႈတၼ်ႇႁႃႇ ၸင်ႇဝႃႈ ၼႂ်းၵႃႈပတိၸ်ႉၸသမုပ်ႉပၢတ်ႈ ၼႄဝႆႉဝႃႈ တၼ်ႇႁႃႇၼႆႉ ယႃႇပေဝႃႈထၢင်ႇမၼ်း လိၵ်ႈလိၵ်ႈလႅင်လႅင် ဢွၼ်ႇၵူၺ်း ဢမ်ႇၸႂ်ႈ။ ဢိူၺ်း ပေႃးၼႆ ယေႃးၵီႇၶဝ်ၼႃႇ ပေႃးၼႆ တေလႆႈမႃးႁၼ်ဢီႈသင် ၶၼ်ႇထႃႇၼႆႉ ဢၼ်မီးတႄႉ မၢၼ်ႇမႅၼ်ႈတႄႉ မီးတုၵ်ႉၶ ၼႃႇၶႃႈ မီးယင်။ ပေႃးမႃးၼင်ႈပေႃးၼႆ ႁၼ်ဢီႈသင်ပေႃးၼႆ ပေႃးပိူၼ်ႈထၢမ်ႁဝ်းပေႃးၼႆ တေလႆႈဝႃႈႁိုဝ် ႁၼ်တုၵ်ႉၶ တၢင်ႇမဵဝ်းႁၼ်ဝႃႈ ဢၼ်လီမၼ်း။ တႄႇဝႃႈ ပေႃးမႃးၸႅတ်ႈတြႃးပေႃးၼႆ မႃးႁၼ်ဢီႈသင်ပေႃးၼႆ ၸႃႉႁႃသင်တူၺ်းၼႂ်းၶၼ်ႇထႃႇၼႆႉ မီးသင် မီးတုၵ်ႉၶဝႆႉ။ ၶၼ်ႇထႃႇဢသီႇ မီးသင် မီးတုၵ်ႉၶဝႆႉ။ ပေႃးၺၢၼ်ႇမၼ်းတူၺ်း ပေႃးၼႆ တူၺ်းၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်လီသႃႇယႃႇမီးႁႃႉ၊ ဢၼ်လီႁၵ်ႉပႅင်းမီးႁႃႉ၊ ဢၼ်လီမိူဝ်ႈၸဵပ်းမီးႁႃႉ၊ ဢၼ်လီၶႂ်ႈလႆႈမီးႁႃႉ။ ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်လီႁၵ်ႉ ဢၼ်လီပႅင်း ဢၼ်လီသႃႇယႃႇ ဢၼ်လီမိူဝ်ႈၸဵပ်း ဢၼ်လီၶႂ်ႈလႆႈ မီးသေဢၼ် ပေႃးမႃးဢၼ်လႂ်ၵေႃႈတုၵ်ႉၶ၊ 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 မႆႈၵေႃႈတုၵ်ႉၶ၊ ၵတ်းၵေႃႈတုၵ်ႉၶ၊ ၸဵပ်းၵေႃႈတုၵ်ႉၶ၊ ၶိုၼ်ႈၵေႃႈတုၵ်ႉၶ ပေႃးၼႆ ဢေႃႈ ၼႂ်းၶၼ်ႇထႃႇ ဢၼ်လီသႃႇယႃႇ မီးဢႃႈ မႃးၼႃႇၼႆႉ ပေႃးမႃးႁဵတ်းၵၢၼ်တြႃး ပေႃးၼႆ တႃႇတေႁၼ် ႁၼ် ၵွပ်ႈပိူဝ်ႈယၢင်ႇၼႆ ဢၽၢၼ်ၼႆႉ ဢဝ်ႁူမ်ႇတူမ်ႈဝႆႉ ပေႃးဢႃႈ တၼ်ႇႁႃႇၼႆႉ ႁူမ်ႇတူမ်ႈဝႆႉ ဢဝိၸ်ႉၸႃႇၼႆႉ ႁူမ်ႇတူမ်ႈဝႆႉ ၸင်ႇပေႃး ပေႃးမႃးၼင်ႈတြႃး ပေႃးၼႆ ၸင်ႇလႆႈပေႃး ပေႃးလႃႈ ပေႃးမႃးၼင်ႈ ၵျၢင်ႉၵမ်မႃး ပေႃးၼႆ ဢေႃႈ ၶၼ်ႇထႃႇၼႆႉ ၵျၢင်ႉ ဢေႇႁိ ၶၼ်ႇထႃႇလူင်ႁွင်ႉ ပတိတူၺ်းလႄႈ ၶၼ်ႇထႃႇလူင် မီးသင်ၼႆ မၼ်းပျႃးၼႆႉ၊ ၶၼ်ႇထႃႇလူင်ၼႆႉ မၼ်းႁွင်ႉႁႂ်ႈပျႃးၼႆႉ။ သူယူႇၼွၵ်ႈမၼ်းတူၺ်းဝႆႉ သိင်ႇလီႁူႉ ၶဝ်ႈမႃးၼႂ်းၼႆႉ တူၺ်းလူး ပေႃးသူၶႂ်ႈႁၼ်။ ပေႃးမႃးတူၺ်းၵၼ်ၼႂ်းၼႆႉ ဝၼ်းၼႆႉ ယင်းၼႆႉ ၼႂ်းၶၼ်ႇထႃႇလူင်ၼႆႉ မီးတုၵ်ႉၶ။ ၸင်ႇဝႃႈ ပဵၼ်တုၵ်ႉၶ လူႉတုၵ်ႉၶ ဢၼ်လႂ်ပေႃႇမႃးၵေႃႈ မၼ်းသမ်ႉႁဵတ်းႁၢင်ႈ ၼႂ်းၶၼ်ႇထႃႇလူင်ၼႆႉ ဢၼ်လႂ်ၶႂ်ႈပေႃႇပေႃႇ ဢၼ်လႂ်ၶႂ်ႈပဵၼ်ပဵၼ် တႄႉမၼ်း မၼ်းၼႆႉ မၼ်းသမ်ႉဝႃႈပဵၼ်တုၵ်ႉၶၼႆသေတႃႉၵေႃႈ ၵူႈမႃးမၼ်း ၵတ်း ပေႃးမၼ်းၵတ်းယိူဝ်ႈၵတ်းလူၼ်ႉၵႂႃႇ ဝႃႈၼႆ တုၵ်ႉၶ။ ၵူၺ်းၵႃႈ ၵတ်းလူၼ်ႉ ၵတ်းယိူဝ်ႈၵတ်းလူၼ်ႉၼႆႉ ၸင်ႇတေမီးလႆႈယူႇသေႇသေႇ မီးလႆႈ ၵမ်းမၼ်းတေလႆႈလူႉႁႄ လႅဝ်ႁႄ ပွၵ်ႈယၢၼ်ႁႄ ပဵၼ်ဢၼိၵ်ႉၸ။ ၵႂၢမ်းတႆးလူင်ႁဝ်းဝႃႈ ပဵၼ်ယဝ်ႉ လူႉယဝ်ႉ ပဵၼ်ၵႂႃႇၸိူင်ႉၼၼ်ၼႃႇ။ တေဝႃႈမႆႈၼႆၵေႃႈ ပေႃးမၼ်းမႆႈႁိုဝ် မႆႈလူၼ်ႉမႃး ပေႃးၼႆ ပေႃးတႅၵ်ႇပေႃးၼႆဢႃႈ ပေႃးၼႆ တုၵ်ႉၶ။ မႆႈႁိုဝ်မႃး ပေႃးၼႆ တုၵ်ႉၶမႃး။ ဢေႃႈ မၼ်းၸႃႉၼႆလႄႈ တုၵ်ႉၶဝႆႉ။ ၼၼ်ႉၵေႃႈ တုၵ်ႉၶၼေႃႈ။ ဢၼ်ၼႆႉၼႆၵေႃႈ မၼ်းသမ်ႉဝႃႈ ၶႂ်ႈတုၵ်ႉၶ ၶၢမ်ႇယၢပ်ႇၶၢမ်ႇလႅၵ်ႈၵၼ်ၼႆၵေႃႈ တႄႉမၼ်းတေမၼ်ႈၼႆလႄႈ ၵမ်းမႃး မၼ်းပေႃးၽွင်ႈယၢပ်ႇၵႂႃႇ လူႉလႅဝ်ၵႂႃႇ ႁၢႆၵႂႃႇ။ ဢၼ်ၵဝ်ႇလႄႈ ဢၼ်မႂ်ႇ ပေႃးလႅၵ်ႈလၢႆႈၵၼ်ၵႂႃႇ တူၺ်းၼႂ်းၶၼ်ႇထႃႇ။ ၸင်ႇဝႃႈ ဢၼ်ပေႃႇမႃးၼႂ်းၶၼ်ႇထႃႇၼႆႉ ၶႂ်ႈတူၺ်းဢၼ်လႂ်တူၺ်း မၼ်းပေႃႇမႃးယဝ်ႉ တုၵ်ႉၶ။ တုၵ်ႉၶလူင်ၼႆႉ မၼ်းသမ်ႉပဵၼ်ဢီႈသင်ၼိုင်ႈၼႆ။ ဢေႃႈ တုၵ်ႉၶလူင်ၼႆႉ မၼ်းသမ်ႉဝႃႈ တုၵ်ႉၶတၢၼ်ႇၼႆႉၼႆၵေႃႈ တီႈတႄႉမၼ်းတႄႉ ပေႃးမၼ်းပေႃႇမႃးၵေႃႈ မၼ်းတေလႆႈလူႉ၊ ပေႃးမၼ်းပဵၼ်မႃးၵေႃႈ မၼ်းတေလႆႈလူႉ။ ဢၼ်ယဝ်ႉ ဢၼ်ၼိုင်ႈပဵၼ်ၵႂႃႇယဝ်ႉ လူႉၵႂႃႇ ၶျုပ်ႈၵႂႃႇ၊ ဢၼ်ၼိုင်ႈသမ်ႉၶိုၼ်းမႃးတၢင်ႇ၊ ဢၼ်ၵဝ်ႇပဵၼ်ၵႂႃႇ လူႉၵႂႃႇ ၶျုပ်ႈၵႂႃႇ၊ ဢၼ်မႂ်ႇသမ်ႉၶိုၼ်းမႃးတၢင်ႇၼႆႉ ၼႂ်းၶၼ်ႇထႃႇလူင်ၼႆႉ ပုတ်ႈပႆႇတႅၼ်းၵၼ် ပေႃႇၵမ်ႇမႃးၸိၵ်းႁူဝ် ၵမ်ႇမႃးပၢႆတိၼ် ၵမ်ႇမႃးဢႅင် ၵမ်ႇမႃးႁူဝ်ၶဝ်ႇ ၵမ်ႇမႃးၶႃ ၵမ်ႇမႃးလင် ၵမ်ႇမႃး ၽူႈ ၵမ်ႇမႃးၶႂ်ႈပေႃႇ ၼႂ်းၶၼ်ႇထႃႇလူင်ၼႆႉ ၽွၵ်ႈယႃႈၼႆႉ ဝိပရိၼႃႇမထႃႇဝႃႈ တေမႃးႁၼ်ဢဝ်ၶၼ်ႇထႃႇလူင်ၼႆႉ။ ဢေႃႈ ၶၼ်ႇထႃႇလူင်ၼႆႉ မၼ်းၸဵမ်မၼ်း မဵဝ်းၵမ်းၵိၼ်ပဵၼ်မဵဝ်း ၵမ်းႁူဝ်ပဵၼ်မဵဝ်း ၵမ်းၽူႈပဵၼ်မဵဝ်း ၵမ်းလင်ပဵၼ်မဵဝ်း ၸင်ႇမိူၼ်ၵၼ်ၼႆ။ ၵမ်းမၼ်းၶႂ်ႈၽွၵ်ႈယႃႈၵႃႈလႂ် ၽွၵ်ႈယႃႈၼႆ ၸင်ႇၸွမ်းဢလူဝ်ႇႁဝ်းဢႃႈ။ ဢၼ်ႁဝ်းၶႂ်ႈပဵၼ်ၼႆ မၼ်းပဵၼ်ၸင်ႇမီး၊ ဢၼ်ႁဝ်းၶႂ်ႈပေႃႇၼႆ မၼ်းပေႃႇၸင်ႇမီး။ ဢဝ်သၽေႃးသၽႃႇဝတြႃးဝႃႈဝႆႉၸႂ်ႈ၊ ဢဝ်သၽေႃးသၽႃႇဝတြႃးၼၼ်ႉ ၵမ်းမၼ်းၶႂ်ႈပေႃႇ ၵမ်းမၼ်းၶႂ်ႈပဵၼ်ၼႃႇ။ ၼင်ႈႁႄႉပႂ်ႉတူၺ်း ဢဝ်ၺၢၼ်ႇဢွၼ်ႇႁဝ်းပႂ်ႉတူၺ်း။ ဢေႃႈ ၶၼ်ႇထႃႇလူင်ၼႆႉ မၼ်းၶႂ်ႈပေႃႇၸိူင်ႉႁိုဝ်ပေႃႇ မၼ်းၶႂ်ႈပဵၼ်ၸိူင်ႉႁိုဝ်ပဵၼ်ၼႆ။ ဢၼ်မၼ်းပေႃႇမႃးပဵၼ်မႃးၵေႃႈ ၸိူဝ်းၶႂ်ႈဢၼ် ၶႂ်ႈလႆႈဢၼ် ၶႂ်ႈမီးဢၼ် ၶႂ်ႈႁူႉဢၼ် ၶႂ်ႈႁၼ်ဢၼ်ၼႃႇ ပဵၼ်ၼႆၼႆႉ လီဝႆႉဢၼ် လီဝႆႉမႃး ဢူၺ်း ယႃႇပေဝႃႈ ၶိုၼ်းၼႃႇဝႃႈၼႆ ၼိူဝ်ၶိုၼ်းၼၼ်ႉၼႃႇ ၸႂ်သႃႇယႃႇ မၼ်းၵဵဝ်ႇယႃႇတေမီး ၸႂ်လီႁၵ်ႉလီပႅင်း ၸႂ်တေမီး၊ ၸႂ်သေလၢႆ ၸႂ်တေမီး။ ပေႃးဢမ်ႇသေလၢႆဢႃႈ ပေႃးၼႆ မီးဝႆႉဢႃႈ ၼိူဝ်မၼ်း ၸႂ်ဢိမ်ႇၸႂ်မိူဝ်ႇမၼ်း မီးဢႃႈ။ ဢလူဝ်ႇ ပဵၼ်မႃးတုၵ်ႉၶ ပဵၼ်မႃးၶၢတ်ႇၸႂ် ပေႃးတၼ်းၼႆ ၶိုၼ်ႈလူင်းလႆႈမူတ်း မီးဝႆႉဢႃႈၼႃႇ။ ပိူၼ်ႈႁွင်ႉဝႃႈ ဢိမ်ႇမိူဝ်ႇ ဢိမ်ႇမၼ်းမိူဝ်ႇမၼ်းၸၢင်ႇမၼ်းၸင်းမၼ်း ၶႂ်ႈလႆႈမၼ်း ၸင်ႇတေၶႂ်ႈလႆႈႁႃႉ။ ၶိုၼ်ႈၼွၼ်းဢိတ်းၼိုင်ႈၵူၺ်း ယၢင်ႇဝႃႈ ၶိုၼ်ႈဢိတ်းၼိုင်ႈၵူၺ်း ဝႃႈၼႆ ၸင်ႇတေၶႂ်ႈလႆႈ။ ႁူဝ်ၶဝ်ႇဢွၼ်ႇၵူၺ်း ဢိတ်းၵူၺ်း ၸင်ႇတေၶႂ်ႈလႆႈ ၶႂ်ႈလႆႈဢိတ်းဢႃႈ။ ပေႃးမႃးဢိတ်းၵေႃႈ ဢိတ်းၼိုင်ႈၵေႃႈ သမ်ႉပေႃးၶႂ်ႈလႆႈ၊ ပေႃးမႃးဢိတ်းၵေႃႈ ၸင်ႇတေသႃႇယႃႇ။ ယိင်ႈမၼ်းပေႃႇမၼ်းၼမ်ၵေႃႈ ယိင်ႈၶႅၼ်းၶႂ်ႈလႆႈဢႃႈ။ ဢူဝ်ႈ ဢၼ်ပေႃႇမႃးၼိူဝ်ၶၼ်ႇထႃႇလူင်ၼႆႉ ဢၼ်လီၶႂ်ႈလႆႈ ဢၼ်လီၶႂ်ႈပဵၼ် ဢၼ်လီသႃႇယႃႇၼႆႉ ပႃးသေဢႃႈၼႆႉ ၵၢင် တီႈၼႆႈ ဢဝိၸ်ႉၸႃႇလူင်ၼႆႉ ၸၢင်ႈတေၵၢင်ႈလႆႈ ၸၢင်ႈတေႁႄႉလႆႈ။ တၼ်ႇႁႃႇဢၼ်ႁႅၼ်ၸဝ်ႈၼၼ်ႉၼႆႉၵေႃႈ ၸၢင်ႈတေႁႅၼ်လႆႈ။ ဢူဝ်ႈ ၶၼ်ႇထႃႇမၼ်းၼႆႉၵႅပ်ႈဢိူဝ်ႈ၊ ၶၼ်ႇထႃႇမၼ်းၼႆႉၸဝ်ႈဢိူဝ်ႈ၊ ၶၼ်ႇထႃႇမၼ်းၼႆႉယူႇလီဢိူဝ်ႈ၊ ၶၼ်ႇထႃႇမၼ်းၼႆႉၵိၼ်ဝၢၼ်ဢိူဝ်ႈ၊ ႁၢင်ႈမၼ်းၼႆႉယူႇလီၵိၼ်ဝၢၼ် ဢသၢၵ်ႈယၢဝ်းဢိူဝ်ႈ၊ မၼ်းၼႆႉမီးယေႃးၵႃႇဢိူဝ်ႈ၊ ဢၼ်မၼ်းႁႅၼ်ၼၼ်ႉၼႃႇ ပေႃးမႃးတူၺ်း ပေႃးၼၼ်မၼ်း တၢင်းဢၼ်တၼ်ႇႁႃႇလၢတ်ႈဝႃႈ ပၼ်ႇၼွၵ်ႈၼၼ်ႉၼႆႉ တၢင်းဢၼ်ပဵၼ်ယူႇပၼ်ႇၼၼ်ႉၼႆႉ ၸင်ႇၶူပ်းမႅၼ်ႈၵၼ် ၶူပ်းမႅၼ်ႈ။ တၼ်ႇႁႃႇႁႅၼ်ဝႆႉပၼ်ႇၼွၵ်ႈမဵဝ်းၼိုင်ႈ ႁၢင်ႈလီတႄႉ ဝႃႈၼႆဢႃႈ။ ပီႈလီတႄႉ ယႅပ်ႈလီတႄႉ လဝ်းလီတႄႉ ႁႅင်းတႄႉ လၵ်းလႅမ်တႄႉ ၺၢၼ်ႇယႂ်ႇတႄႉ ထုင်းၵၢမ်ႇယႂ်ႇတႄႉ မၢၵ်ႈမီးတႄႉ ၸိူဝ်းၼၼ်ႉ ဢၼ်မၼ်းလႅၼ်ႈဢွၵ်ႇပၼ်ႇၼွၵ်ႈမၼ်း ပေႃးမႃးတူၺ်းပၼ်ႇၼၼ်ႉၼႆ ပေႃးၼႆ တၢင်းဢၼ်မၼ်းလၢတ်ႈပၼ်ႇၼွၵ်ႈႁႄ တၼ်ႇႁႃႇလၢတ်ႈပၼ်ႇၼွၵ်ႈႁႄ တၢင်းဢၼ်ပဵၼ်ယူႇပၼ်ႇၼၼ်ႉၼႆ ၸင်ႇၶူပ်းမႅၼ်ႈၵၼ် ၶူပ်းမႅၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈသြႃႇတေႃႇလူင် ၸင်ႇဝႃႈဝႆႉ ၶၼ်ႇထႃႇ ဢသိ ၺၢၼ်ႇ ဢတိ ဢေႃႈ ပေႃးမႃးႁႃတူၺ်း ဢဝ်ၺၢၼ်ႇႁႃတူၺ်းၼၼ်ႉ မၼ်းမီးတုၵ်ႉၶ ဢၼ်ၸၢင်ႈပဵၼ်ၸၢင်ႈလူႉ တုၵ်ႉၶႁႄ ဢၼ်ၸၢင်ႈပဵၼ်ၸၢင်ႈလူႉႁႄ တုၵ်ႉၶ ဢၼ်ဢမ်ႇၶၢမ်ႇသႃႇ ဢၼိၸ်ႉၸ တုၵ်ႉၶသၽေႃး ဢၼိၸ်ႉၸသၽေႃး ပေႃးၼႆ ပေႃးမၼ်းပေႃႇမႃးယဝ်ႉၵေႃႈ ပဵၼ်ႁႄလူႉၵႂႃႇၶုၵ်ႉၵႂႃႇ ဢၼ်ၵဝ်ႇလႄႈ ဢၼ်မႂ်ႇ ပုတ်းပႆႇၸွမ်း ပုတ်းပႆႇၵၼ်ယူႇၼၼ်ႉ ပဵၼ်ဢၼိၸ်ႉၸ။ ၼႂ်းၸိူဝ်းၼႆႉၼႆႉ ႁဝ်းၼင်ႈႁႄတူၺ်းၼႆႉ ဢၼ်ၸွမ်းဢလူဝ်ႇဢၵျူဝ်းႁဝ်းၼႆႉၵေႃႈ ပႃးသေဢၼ် ၸင်ႇပႃး ဢမ်ႇပႃးသေဢၼ် ပေႃးၼႆ ဢၼတ်ႉတသၽေႃး ၸင်ႇၸႅင်ႈဢႃႈ။ ဢဝ်ၺၢၼ်ႇဢွၼ်ၼင်ႈႁႄတူၺ်း ၼင်ႈႁႄတူၺ်း ပေႃးၼႆ ဢေႃႈ ၼႆႉပဵၼ်ဢၼိၸ်ႉၸ ၼႆႉပဵၼ်တုၵ်ႉၶ ၼႆႉပဵၼ်ဢၼတ်ႉတ ၼႆ ဢဝ်ၺၢၼ်ႇႁဝ်းၼၼ်ႉ ၶိုၼ်းမႄးၶႂၢႆး ၸပ်း ႁႂ်ႈၺၢၼ်ႇၺၢၼ်ႇ ဢေႃႈ ဢၼ်မၼ်းဢမ်ႇၶၢမ်ႇသႃႇၼႆႉ ပဵၼ်တုၵ်ႉၶ။ တူၺ်းတုၵ်ႉၶၼႆႉ ၶိုၼ်းၼႆႉၼႃႇ ၼႆႉ တူၺ်းၶိုၼ်းၼၼ်ႉ လႄႈသင်ၸႅင်ႈၼၼ်ႉ လႄႈသင်ဢၼ်ပေႃႇတီႈတူဝ်ၼႆႉ တီႈၶၼ်ႇထႃႇလူင်ၼႆႉ ပေႃးၼႆ ၵႂႃႇမႃး ယုပ်ႈၵႂႃႇ ယွမ်းၵႂႃႇ ႁၢႆၵႂႃႇ ၵႂႃႇမႃး ဢၼ်မႂ်ႇၶိုၼ်းတႄႇတႅၼ်း ဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇၶိုၼ်းတႅၼ်း ပွႆႇတူၺ်း ပွႆႇတူၺ်း ပေႃႇမႃးၵမ်းလႂ်ၵေႃႈ ၶၢမ်ႇသႃႇပဵၼ်တုၵ်ႉၶ သမ်ႉလူႉၵႂႃႇ လႅဝ်ၵႂႃႇ ႁၢႆၵႂႃႇ သမ်ႉၶိုၼ်းပေႃႇပဵၼ်ဢၼိၸ်ႉၸ။ ဢေႃႈ ဢၼ်လီၵျိူၵ်ႈ ဢၼ်လီသႃႇယႃႇ ဢၼ်လီမႅတ်ႉသၢၵ်ႈ ဢၼ်မႅၼ်ႈၵၢင်ၸႂ်ၵေႃႈ မီးႁႃႉ ႁႄႉ ဢၼ်ပေႃႇမႃးၸိူဝ်းၼႆႉ ပဵၼ်ဢၼတ်ႉတ။ လၵ်ႉၶၼႃႇဢေႇသၢမ်ပႃး ဢၼိၸ်ႉၸ တုၵ်ႉၶ ဢၼတ်ႉတ တြႃး ထၢင်ႇၸႅင်ႈမႃး ၼင်ႇၼႆလႄႈ တူၺ်းထၢင်ႇၸႅင်ႈမႃး။ ၶၼ်ႇထႃႇၼႆႉ မၼ်းမီးဢၼ်ၼႆႉၵူၺ်းၼႆ ၶၼ်ႇထႃႇပျႃးၼႆႉႁႃႉ။ ပေႃးမၼ်းၼႃႇ ပေႃးၼႆ ၶၼ်ႇထႃႇဢီႈသင် ပဵၼ်မႃးၸိူင်ႉၼႆ မၼ်းပျႃးလႄႈၼႃႇ မၼ်းၼႆႉ မၼ်းပျႃးဢီႈသင် ပေႃးၼႆ ဢၼ်မၼ်းမီးၼၼ်ႉ မၼ်းပျႃးၼႆႉ ဢၼ်ဢမ်ႇမီးၼၼ်ႉ မၼ်းၸၢင်ႈဢဝ်သင်ပျႃး ၼေႃႈ။ ၶျၢမ်းသႃႇ ၵတ်းယဵၼ်ၼႆႉ ၸၢင်ႈမီး ဢမ်ႇမီး ပေႃးၼႆ ၸၢင်ႈပျႃးလႆႈ ပျႃးလႆႈ ပျႃးလႆႈ။ ၶၼ်ႇထႃႇၶျၢမ်းသႃႇ ၶၼ်ႇထႃႇၵတ်းယဵၼ် ဢၼ်ဝႃႈၼႆႉ ဝႃႈဢဝ်ဝႆႉ။ ပေႃးမႃးႁႃတူၺ်းတႄႉတႄႉ ပေႃးၼႆ ၸၢင်ႈမီးႁိုဝ် မီး ပေႃးၼႆ တၼ်ႇႁႃႇ လႅၼ်ႈႁႃႉ လႅၼ်ႈႁႃႉ။ ၵဝ်ၼႆႉ ၶျၢမ်းသႃႇတႄႉ ၵဝ်ၼႆႉ ၵတ်းယဵၼ်တႄႉ ၵဝ်ၼႆႉ ပီႇတိတႄႉ ၵဝ်ၼႆႉ ယႅပ်ႇလီတႄႉ လဝ်းလီတႄႉၼႆ မၼ်းတၼ်ႇႁႃႇလူင်ၼၼ်ႉ လႅၼ်ႈဝႆႉ။ ပေႃးမႃးတူၺ်းပၼ်ၼႂ်းမၼ်း ဝႃႈၼႆ ဢၼ်မၼ်းလၢတ်ႈၼၼ်ႉ ပႃးသေဢႃႈ ၸၢင်ႈပႃး ဢၼ်မီးပၼ်ၼၼ်ႉၼႆႉ ၸဵပ်းဢိူဝ်ႈ ၶိုၼ်ႈဢိူဝ်ႈ မူၺ်ႇဢိူဝ်ႈ ၵႅၼ်ႇဢိူဝ်ႈ ၼိတ်ႉဢိူဝ်ႈ ၼႃဢိူဝ်ႈ မႆႈဢိူဝ်ႈ ၵတ်းဢိူဝ်ႈ ပဵၼ်ဢိူဝ်ႈ လူႉဢိူဝ်ႈ ၸိူဝ်းၼႆႉ ပဵၼ်ယူႇပၼ်ၼၼ်ႉၼႆႉ ပေႃးၼႆ ပေႃးမႃးတူၺ်းပၼ်ၼႂ်း ပႁိတ တိသတ ဢဝ်ၺၢၼ်ႇၼႆႉတူၺ်း ပေႃးၼႆ ဢၼ်ႁဝ်းလီၵျိူၵ်ႈ ဢၼ်ႁဝ်းလီၶႂ်ႈလႆႈ ဢၼ်ႁဝ်းလီသႃႇယႃႇ ပႃးသေဢႃႈ ထၢင်ႇၸႅင်ႈႁႃႉ။ ဝိပသၼႃႇၺၢၼ်ႇ ဢၼ်ဝႃႈၼၼ်ႉ မၼ်းတေလႆႈမိူဝ်းႁၼ်ၸိူင်ႉၼၼ် တေလႆႈမိူဝ်းႁၼ်ၸိူင်ႉၼၼ်ၼႃႇ ၵူၼ်းဢႃႇထုၵ်ႉၵၢၼ်တြႃးၵေႃႈ ပေႃးတူၺ်းဢဝ်ပၼ်ၼွင်ႉ ပေႃးၼႆ ၸၢင်ႈတေႁၼ်ၼႆႉ မၼ်းတြႃးၼႆႉ ႁၼ် ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ဝိပသၼႃႇ သမ်ႇမႃႇတိတ်ႉထိ မၵ်ႉၵ သမ်ႇမႃႇတိတ်ႉထိၼႆႉ လိူဝ်သေၼၼ်ႉ သမ်ႉဝႃႈဢီႈသင် ဢၼ်ပဵၼ်လူႉယူႇၼိူဝ်ၶၼ်ႇထႃႇၼႆႉ ႁဝ်းတေလႆႈႁွင်ႉဝႃႈဢီႈသင်ၼႆ ၶၼ်ႇထႃႇတၢင်းဢၼ်ပဵၼ်ယူႇပၼ်ၼႂ်းၼႆႉ ပေႃးတေဢဝ်ၼမ်ၼမ်ပေႃးၼႆၵေႃႈ ၵႃႈတီႈၼႂ်းၺၢၼ်ႇယေႃးၵီႇၶဝ်ၼၼ်ႉ ၵူဝ်ၵႂၢင်ၸႂ် ဢၼ်ပဵၼ်ယူႇလူႉယူႇ ဢၼ်ၶိုၼ်ႈဢၼ်ၵႅၼ်ႇ ဢၼ်မူၺ်ႇဢၼ်ၸဵပ်း ဢၼ်ၼဵၼ်းဢၼ်ၼၢၼ်ႇ မႆႈၵတ်းတင်းလူင်ၼႆႉ ႁွင်ႉဝႃႈဢီႈသင် တုၵ်ႉၶ ႁွင်ႉဝႃႈဢီႈသင်။ ယူႇၼႂ်းတူဝ်ႁဝ်းၼၼ်ႉ ပဵၼ်ဢသုၶတြႃးၼေႃႈ။ တြႃးဢၼ်ပဵၼ်ယူႇၼႂ်းတူဝ်ႁဝ်းၼၼ်ႉ ပဵၼ်သဵတ်ႈၸႃႇႁင် တုၵ်ႉၶသဵတ်ႈၸႃႇၼေႃႈ။ သုၶတြႃးပဵၼ်သင် တုၵ်ႉၶသဵတ်ႈၸႃႇ။ သုၶတြႃးပဵၼ်သင် တုၵ်ႉၶသဵတ်ႈၸႃႇ။ သုၶတြႃးပဵၼ်သင် ယူႇသေတုၵ်ႉၶမီးသင် ပဵၼ်လူႉၵေႃႈ တုၵ်ႉၶသဵတ်ႈၸႃႇၼေႃႈ။ ပဵၼ်လူႉသင် တုၵ်ႉၶသဵတ်ႈၸႃႇ။ ၼႆႉ ဢၼ်ပေႃႇၼႂ်းတူဝ်ႁဝ်း ႁဝ်းပဵၼ်လူႉႁဵတ်းသင်ၼႆ မၼ်းၽွၵ်ႈပႅတ်ႈႁၢင်ႈမၼ်း ၸင်ႇႁဝ်းလႆႈမိူဝ်းႁဵတ်း။ ႁဝ်းၵေႃႈလူဝ်ႇပွႆႇတူၺ်းတူၺ်းၼႆႉ။ ဢဝ်မၢၵ်ႇၵၢင်ႇလူင်ႁႃႈပႃးၼႆႉ ႁႂ်ႈလႆႈပွႆႇတူၺ်း။ ပေႃးၼႆ ၼိူဝ်ၶၼ်ႇထႃႇလူင်ၼႆႉ ဢဝ်မၢၵ်ႇၵၢင်ႇႁႃႈတူၺ်း မၢၵ်ႇၵၢင်ႇႁႃႈပႃးၼႆႉ ပွႆႇတူၺ်း။ ပေႃးပွႆႇတူၺ်း ပေႃးၼႆ သိုဝ်ႉၺၢၼ်ႇတြႃးၼႆႉ မၼ်းပွႆႇတူၺ်း မိူၼ်ၼင်ႇဢီႈသင်ၼိုင်ႈ တူၺ်းၵႂႃႇ ပေႃးလၢတ်ႈၼႆၵေႃႈ မၢင်ၵေႃႉၵေႃႈ မၼ်းတေႁူႉမဵဝ်း မၢင်ၵေႃႉၵေႃႈ ႁဵတ်းၵၢၼ်မၼ်းၵေႃႈ မၼ်းႁူႉမဵဝ်းမၼ်းၼႃႇၼေႃႈ။ တႄႉ မၼ်းႁူႉမဵဝ်း ပေႃးၼႆၵေႃႈ လၢတ်ႈၵေႃႈ မၼ်းပူႇဝႆႉၼႃႇ မၼ်းပေႃးတၼ်းၵူၼ်းမဵတ်းပႃ လွၼ်ႉမဵတ်းပႃၼႃႇ လွၼ်ႉမဵတ်းပႃ ဢဝ်ၵႂႃႇမဵတ်း လွၼ်ႉမဵတ်း တီႈၽင်ႇၼမ်ႉၼႆႉ ၼင်ႈဢဝ်ဝႆႉ ပွႆႇတူၺ်းဝႆႉ။ တူဝ်မၼ်းတႄႉ ၼိုင်ၼေႃႈ တႃမၼ်းၼႆႉ ၸပ်းယူႇပၢႆမဵတ်းမၼ်းၼႃႇ။ ပေႃးဝႃႈ ပၢႆမဵတ်းမၼ်း ၼိုင်မႃးၵမ်း ပေႃးၼႆ မၼ်းလူဝ်ႇယိပ်းၽႅတ်ႈဢႃႈ။ ပႃၵိၼ်ဢဝ်ၼႆႉ မၼ်းလႆႈႁူႉၵႂႃႇၼႃႇ။ ၼႆႉၵေႃႈ ၼင်ႇၼၼ်ၼႃႇ။ ၵူၼ်းဢၢၼ်းထုၵ်ႇၵၢၼ်တြႃးၶဝ်ၼႆႉ ၼင်ႈၼိူဝ်ၶႃႈ ၼင်ႈၼႆႉ ယူႇတီႈၺၢၼ်ႇႁဝ်းလႄႈ ၼင်ႈႁႂ်ႈလႆႈပွႆႇတူၺ်း။ ဢဝ်သမႃႇထိမၼ်ႈမၼ်ႈ ႁႂ်ႈလႆႈပွႆႇတူၺ်း။ ဢဝ်ဝိပသ်သၼႃႇ မၵ်ႉၵၢင်ႇႁႃႈပႃး ႁႂ်ႈပွႆႇတူၺ်းယူႇ မိူဝ်ႈၼႆႉ။ ၶၼ်ႇထႃႇၼၼ်ႉ မၼ်းၽွၵ်ႈယၢတ်ႇမိူဝ်ႈလႂ်ၼႆ ႁူႉႁႃႉ။ ၵႃႈလႂ်ၸဵပ်းမႃးၼႆ ႁူႉႁႃႉ။ ၵႃႈလႂ်ၶိုၼ်ႈမႃးၼႆ ႁူႉႁႃႉ။ ႁူႉမႃးႁၢင်ႈမၼ်းၼႃႇ။ ပေႃးႁူႉဝႃႈ ပေႃးၼႆ ဢဝ်ၺၢၼ်ႇႁဝ်းသိုဝ်ႉလႄႈ ဢေႃႈ ၼႆႉၽွၵ်ႈယၢတ်ႇၼႃႇ။ ပဵၼ်လူႉယဝ်ႉ ၽွၵ်ႈယၢတ်ႇၼႃႇ။ ပဵၼ်လူႉၵေႃႈ ႁူႉၸွမ်း။ ၵႃႈမႃးပဵၼ်လူႉၼၼ်ႉ ၽွၵ်ႈယၢတ်ႇၼၼ်ႉ ပေႃးၼႆ ၶႂ်ႈႁႅင်းမႃးၵေႃႈ တေႁႅင်း၊ ၶႂ်ႈၼမ်မႃးၵေႃႈ တေၼမ်မႃး။ ၵႃႈမႃးၶိုၼ်းလူႉၵႂႃႇႁႄ ဢၼ်ၵဝ်ႇဢၼ်မႂ်ႇ ဢၼ်ၵဝ်ႇဢၼ်မႂ်ႇ တေလႆႈႁၼ် မၼ်းပုတ်ႈပႆႇတႅၼ်းၵၼ်ႁႄ ပဵၼ် ပုတ်ႈပႆႇတႅၼ်းၵၼ်ႁႄ လူႉ ဢၼ်ၵဝ်ႇဢၼ်မႂ်ႇ လႅၵ်ႈလၢႆႈၵၼ်ႁႄၼႆႉ တီႈၶိုၼ်းႁႄတူၺ်းၼႆႉ ဢၼ်လူဝ်ႇႁဵတ်းၵၢၼ်ၼႆႉ မီးသွင်မဵဝ်းဝႆႉ။